မႂ်းထွမ်ႇဝႆႉလီလီၼႃႈ။ မီးၵူၼ်းတင်းၼမ် ဢၼ်ဢမ်ႇႁၼ်ၵႃႈၶၼ်တၢင်းလႅတ်းသႅဝ်းၽူႈယိင်း။ ၵူၺ်းၵႃႈ ၸဝ်ႈႁဝ်း ပႂ်ႉတူၺ်းၼမ်ႉၵတ်ႉၶႃႈလႄႈ။ ၸွင်ႇလုၵ်ႈတေၵိၼ်ႁိုဝ်ၼႆ ပေႃႈမႄႈၵေႃႈပွၼ်ႈ။ ပဵၼ်မႄႈၵူၼ်းၼႆႉ ယၢပ်ႇတႄႉၶႃႈၼေႃႈ။ မၼ်းၼၢင်းလႆႈလိူၵ်ႈဢၼ်ၽိတ်းဢၼ်ထုၵ်ႇ သွၼ်ပၼ်လုၵ်ႈယူႇၵူႈၶၢဝ်းယၢမ်း။ လွင်ႈတႅပ်းတတ်းသဵၼ်ႈၸႂ်တၢင်လုၵ်ႈၼႆႉ မၼ်းတိုၼ်းယၢပ်ႇတႃႇသေႇယဝ်ႉ။ ဢမ်ႇႁူႉဝႃႈမၼ်းတေပဵၼ်လွင်ႈလီႁိုဝ်လွင်ႈႁၢႆႉ။ ယႃႉတေႃးလႆႈလဝ်ႈလၢတ်ႈၼႄလွင်ႈတၢင်းပၼ်ၶႃႈမူတ်းယဝ်ႉ။ မႄႈဝႃႈ ၸၢတ်ႈပၢၼ်ႁႃးမႄႈလုၵ်ႈၼႆႉ ထိုင်တၢင်းၽႄဢၼ်ႁႃးတေလႆႈလိူၵ်ႈယဝ်ႉ။ ပေႃးမႄႈယွမ်းႁပ်ႉပဵၼ်ၼၢင်းႁေႃၶမ်းမိူင်းမၵ်ႉၶထႃႉ မိူဝ်းၼႃႈမႃး လုၵ်ႈတေၸၢင်ႈလႆႈၼင်ႈပႃႇလၢင်ႇမိူင်းမၵ်ႉၶထႃႉဢိူဝ်ႈ။ ၸဝ်ႈမႄႈသမ်ႉတေယွမ်းႁၵ်းလင်မိူင်းဝေႇသလီႇယူႇၶႃႈႁႃႉ။ ၸဝ်ႈမႄႈသမ်ႉတေယုမ်ႇၸႂ်ဢသႃႇတသၢတ်ႈလႆႈယူႇႁႃႉ။ ဢသႃႇတသၢတ်ႈၼႆႉ ပဵၼ်ၵူၼ်းၵေႃႉဢၼ်ဢမ်ႇလီယုမ်ႇၸႂ်သေပိူၼ်ႈ။ ၸီႇဝၵႃႉ ဢၼႃႇၵၢတ်ႈၼႆႉ မၼ်းဢမ်ႇမၼ်ႈၵိုမ်းၼႃႇ။ ၵွပ်ႈဢမ်ႇမၼ်ႈၵိုမ်းလႄႈ ၶႃႈဢမ်ႇၶႂ်ႈႁႂ်ႈၸဝ်ႈမႄႈႁဝ်းယႃႉပႅတ်ႈၶၢဝ်းယၢမ်းလီတေႃႈလဵဝ်။ တၢင်းဝူၼ်ႉလုၵ်ႈၼႆႉ ၸၼ်ႉသုင်တႄႉယဝ်ႉ။ မၼ်းဢမ်ႇၸႂ်ႈတၢင်းဝူၼ်ႉၶႃႈ။ ဢၼ်ၼႆႉပဵၼ်တၢင်းဝူၼ်ႉမၼ်းၸဝ်ႈ။ မၼ်းၸဝ်ႈၸီႉတၢင်းမႂ်ႇပၼ်ၶႃႈ။ ၸဝ်ႈမႄႈ ၶႃႈဢမ်ႇၶႂ်ႈပဵၼ်ၶုၼ်ႁေႃၶမ်း။ ၸီႇဝၵႃႉ လုၵ်ႈတေမီးတၢင်းသိူဝ်းလႆႈဢိူဝ်ႈ။ ၵူၺ်းၵႃႈ ၶႃႈတေဢမ်ႇလွတ်ႈလႅဝ်းဢွၵ်ႇတီႈတၢင်းတုၵ်ႉၶ။ မီးၶုၼ်ႁေႃၶမ်းပႃးလႂ် ဢၼ်ဢမ်ႇမီးတၢင်းတုၵ်ႉၶ။ ၸဝ်ႈမႄႈ ၵူၼ်းၵေႃႉဢၼ်ၸီႉတၢင်းမႂ်ႇပၼ်ၶႃႈ၊ ၵူၼ်းၵေႃႉဢၼ်တမ်းဝၢင်းၸၢတ်ႈပၢၼ်မႂ်ႇပၼ်ၶႃႈ၊ ၶႃႈၶႂ်ႈၵႂႃႇယူႇၸွမ်းမၼ်းၸဝ်ႈ။ ၸဝ်ႈပုတ်ႉထႁႃႉ။ ၸႂ်ႈယဝ်ႉၶႃႈ ၸဝ်ႈမႄႈ။ ၶႃႈၶႂ်ႈၵႂႃႇလုမ်းလႃးရႁၢၼ်းၶဝ်၊ ၶႃႈၶႂ်ႈယူႇတႂ်ႈႁူမ်ႈငဝ်းသႃႇသၼႃႇ၊ ၸႂ်ႉၸၢတ်ႈပၢၼ်မေႃယႃၸိူင်ႉၶႃႈ ႁႂ်ႈပေႃးမီးၵႃႈၶၼ်။ ၸဝ်ႈမႄႈ ၸဝ်ႈမႄႈႁဝ်းတေဢမ်ႇပၼ်ၶႃႈၵႂႃႇယူႇၸွမ်းပုတ်ႉထႁႃႉ။ မႄႈၵၢမ်ႇလီၼႃႇယဝ်ႉ ဢၼ်မီးလုၵ်ႈၸၢႆးလီၸိူင်ႉၼႆ။ လုၵ်ႈၼႆႉဢမ်ႇတၢပ်ႈဝူၼ်ႉၼမ်သေ မေႃတႅပ်းတတ်းသဵၼ်ႈၸႂ် တႃႇၵႂႃႇယူႇၸွမ်းပုတ်ႉထလႆႈ။ လုၵ်ႈလီၸိူင်ႉၼႆ မႄႈသမ်ႉတေၸၢင်ႈထဵင်ႁဵတ်းသင်လႃႇ။ ၵူၺ်းၵႃႈ ၸဝ်ႈမႄႈႁဝ်းႁႂ်ႈႁဵတ်းသင်။ ယွၼ်ႉပဵၼ်တၢင်းႁူမ်ၸူမ်းမႄႈဢိူဝ်ႈ။ မႄႈႁဝ်းတေလႆႈႁူမ်ၸူမ်းၸွမ်းၶႃႈလိူဝ်သေၼႆႉ ၶႃႈပၼ်ၶေႃႈမၼ်ႈၵႅၼ်ႇ။ သႃႇသၼႃႇပုတ်ႉထၼႆႉ